မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးတူဝ်မိူင်းသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇတူၺ်းတီႈၶၢဝ်ႇငၢဝ်း ဢၼ်မီးႁူဝ်ၶေႃႈ ၵူၼ်းမိူင်းဢၼ်လႆႈမၢတ်ႇၸဵပ်း ယွၼ်ႉၸၢၵ်ႇမၢၵ်ႇသိုၵ်း SSPP ၼၼ်ႉ လူႉသဵင်ႈၵၢမ်ႇၵႂႃႇၼိုင်ႈၵေႃႉ။ ၵူၼ်းမိူင်းဝၢၼ်ႈၵုင်းပဝ်း သီႇၵေႃႉ ဢၼ်လႆႈမၢတ်ႇၸဵပ်း ယွၼ်ႉၸၢၵ်ႇမၢၵ်ႇၸုမ်းသိုၵ်း SSPP ၼၼ်ႉ တႃႇၵေႃႉၼိုင်ႈ ၸိုဝ်ႈႁွင်ႉ ဢၢႆႈလူၺ် ဢႃႇယု 30 ပီ ၵွပ်ႈပိူဝ်ႈၸၢၵ်ႇမၢၵ်ႇတိူဝ်ႉၶဝ်ႈတႂ်ႈဢူၵ်းၽၢႆႇသၢႆႉ မၢတ်ႇၸဵပ်းႁၢဝ်ႈႁႅင်းလႄႈ ဢမ်ႇၶၢမ်ႇလႆႈတၢင်းၸဵပ်းသႅပ်ႇသေ လႆႈလူႉသဵင်ႈၵႂႃႇတီႈႁူင်းယႃဝဵင်းမိူင်းၵိုင် မိူဝ်ႈၼႆႉ ဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2021 ဝၼ်းလိူၼ် 10 လပ်း ပီတႆး သွႆ 115 ၼီႈ ယၢမ်းၵၢင်ဝၼ်း 12 မူင်း 15 ၼႃးထီးၼၼ်ႉၼႆယဝ်ႉ။ မိူဝ်ႈဝႃး ဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 14 ၶမ်ႈ ပီတႆး သွႆ 115 ၼီႈ တင်ႈတႄႇယၢမ်းၵၢင်ဝၼ်း 11 မူင်းပၢႆ တေႃႇထိုင်ယၢမ်းတၢမ်းၶမ်ႈ 6 မူင်းပၢႆ သိုၵ်းႁူမ်ႈပွင် ဢၼ်ၸုမ်းသိုၵ်း SSPP/SSA ဢွၼ်ႁူဝ်ၼၼ်ႉ ပိုတ်ႇၼႃႈသိုၵ်း တိုၵ်းယိုဝ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈၵုင်းပဝ်း ဢိူင်ႇပၢင်ႇၵေႇတု သေ ယိုဝ်းမၢၵ်ႇလူင်ၶဝ်ႈၼႂ်းဝၢၼ်ႈၵုင်းပဝ်း 10 လုၵ်ႈပၢႆလႄႈ ႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉသႂ်ႇၺႃး ၵူၼ်းမိူင်းမၢတ်ႇၸဵပ်းသီႇၵေႃႉၼႆယဝ်ႉ။ ၵူၼ်းမိူင်းသီႇၵေႃႉ ဢၼ်လႆႈမၢတ်ႇၸဵပ်း ယွၼ်ႉၸၢၵ်ႇမၢၵ်ႇၸုမ်းသိုၵ်း SSPP/SSA ၼႆႉ ၼိုင်ႈ ဢၢႆႈလူၺ် ဢႃႇယု 30 ပီ ၸၢၵ်ႇမၢၵ်ႇတိူဝ်ႉၶဝ်ႈတႂ်ႈဢူၵ်းၽၢႆႇသၢႆႉ လူႉသဵင်ႈယဝ်ႉ။ သွင် ဢေးႁွမ် ဢႃႇယု 15 ပီ ၸၢၵ်ႇမၢၵ်ႇတိူဝ်ႉသႂ်ႇလင်တိၼ်ၽၢႆႇသၢႆႉ ၶႃလူင်ၽၢႆႇသၢႆႉလႄႈ ၼိဝ်ႉမိုဝ်းၽၢႆႇသၢႆႉ။ ဢေးငိုၼ်း ဢႃႇယု 6 ၶူပ်ႇ ၸၢၵ်ႇမၢၵ်ႇတိူဝ်ႉၺႃးမိုဝ်းၽၢႆႇသၢႆႉ။ ဢေးလိၼ်း ဢႃႇယု 30 ပီ ၸၢၵ်ႇမၢၵ်ႇတိူဝ်ႉၺႃးၶႃလူင်ၽၢႆႇသၢႆႉၼႆယဝ်ႉ။ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇတူၺ်းၶၢဝ်ႇငၢဝ်း ၸုမ်းတႆးၽွမ်ႉၵၼ်ၸွႆႈထႅမ်ငိုၼ်း တပ်ႉသိုၵ်းၸိုင်ႈတႆးလႄႈ လူႇတၢၼ်းငိုၼ်းတႃႇပူၵ်းပွင်ၼႂ်းသႃႇသၼႃႇ။ ၸုမ်းတႆးၽွမ်ႉၵၼ်ထုင်ႉမၢဝ်း တုင်းလူႇၶၢမ်ႇငိုၼ်း တီႈၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၵူႈတီႈၵူႈတၢင်းသေ သိုပ်ႇဢဝ်ငိုၼ်းၸွႆႈထႅမ်ပၼ်တီႈ တပ်ႉသိုၵ်းၸိုင်ႈတႆး RCSS/SSA ၸွႆႈလူႇတၢၼ်းငိုၼ်းတီႈဝတ်ႉဝႃးၽႃသိူဝ်ႇ ပုၼ်ႈတႃႇပူၵ်းပွင်ၼႂ်းတွၼ်ႈၵၢၼ်သႃႇသၼႃႇ ႁႂ်ႈပေႃးႁိူဝ်ႈႁိူင်းပိူင်းသႂ်လႄႈ ၸွႆႈထႅမ်ၵူၼ်းထူပ်းၽေး ၸဵမ်ၸိူဝ်းၼႆႉသေ ယိူင်းဢၢၼ်းႁႂ်ႈလႆႈပဵၼ်ငိုၼ်းၵၢမ်ႇၸွႆႈၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇ ၽၢႆႇၼိုင်ႈတၢင်းၼိုင်ႈဝႃႈၼႆ။ မိူဝ်ႈဝၼ်းထီႉ 2 ဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉ ၸုမ်းတႆးၽွမ်ႉၵၼ် တၢင်တူဝ်ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၵူႈတီႈတီႈသေ ဢဝ်တူဝ်ငိုၼ်း 2 လၢၼ်ႉပျႃး တဵမ်တဵမ် ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး ႁႂ်ႈလႆႈပဵၼ်ငိုၼ်းတႃႇသိုဝ်ႉသွၵ်းတိၼ်ၶဵဝ်ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ယိင်းတၢၼ်းဢေးလႄႈ လုၵ်ႈၸုမ်း ၸုမ်းတႆးၽွမ်ႉၵၼ် လႆႈၵႂႃႇၸွႆႈလူႇတၢၼ်းငိုၼ်း တီႈၶုမ်သၢင်ႈၶႅမ်ႇမၢၵ်ႇၼမ်ႉတဝ်ႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ မိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ တႃႇသၢင်ႈငိုၼ်းမၢၼ်ႈ 6,600,000 ပျႃးတဵမ်တဵမ်။ လူႇတၢၼ်းတီႈၸဝ်ႈသြႃႇသုၶမ်း တႃႇသိူဝ်ႇသဵၼ်ႈတၢင်းသၢႆတၢင်း တီႈလွႆတိုင်ၶမ်း ဝဵင်းမူႇၸေႊ 1 လၢၼ်ႉပျႃးတဵမ်တဵမ်။ လူႇတၢၼ်းတီႈၸဝ်ႈသြႃႇဝတ်ႉၸေႇယသုၶ ဝဵင်းၼမ်ႉၶမ်း ပုၼ်ႈတႃႇပူၵ်းပွင်ၸွႆႈထႅမ်ၼႂ်းၵၢၼ်သႃႇသၼႃႇ 2 လၢၼ်ႉပျႃးတဵမ်တဵမ်။ ၼွၵ်ႈလိူဝ်သေၼၼ်ႉ သိုပ်ႇလူႇတၢၼ်းတီႈၸဝ်ႈသြႃႇဝတ်ႉမိူင်းၵႅတ်ႈ ဢိူင်ႇမိူင်းယေႃ ၸႄႈဝဵင်းလႃႈသဵဝ်ႈ 600,000 ပျႃးတဵမ်တဵမ်။ ၸွႆႈထႅမ်ပၼ်တီႈၸုမ်းတႆးၵေႃႉလီ ဝဵင်းလၢႆးၶႃႈ 1 လၢၼ်ႉပျႃးတဵမ်တဵမ် ပုၼ်ႈတႃႇသိုပ်ႇႁဵတ်းဢွင်ႈတီႈဝႆႉၶူဝ်းၶွင်လႄႈ တႃႇၸွႆႈၼႂ်းတူင်ႇဝူင်းၵူၼ်း ၸိူဝ်းထူပ်းတၢင်းယၢပ်ႇၽိုတ်ႇၼၼ်ႉဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ပီ 2021 ပူၼ်ႉမႃးၼၼ်ႉၵေႃႈ ၸုမ်းတႆးၽွမ်ႉၵၼ် လႆႈဢဝ်ၶူဝ်းၶွင်လႄႈ တူဝ်ငိုၼ်း ၸွႆႈထႅမ်ပၼ်တီႈၵူၼ်းပၢႆႈၽေးလႄႈ တပ်ႉသိုၵ်းၸိုင်ႈတႆးယူႇမိူၼ်ၵၼ်။ ၽူႈမီးပုၼ်ႈၽွၼ်းၸုမ်းတႆးၽွမ်ႉၵၼ် ယင်းၽၢၵ်ႇၶေႃႈၵႂၢမ်းယွၼ်းသူးပၼ် ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ်ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇတၢင်းလႂ် ပႆတၢင်းလႂ်ၵေႃႈ ႁႂ်ႈလႆႈလွတ်ႈၽေးၶဵၼ် ၵူႈသၢမ်သႅၼ်ပိူင်သေၵမ်း။ ငိုၼ်းဢၼ်ပီႈၼွင်ႉႁဝ်းၶဝ် ၵူႈတီႈတီႈ လႆႈၸွႆႈမႃးတီႈႁဝ်းၶႃႈ ၸုမ်းတႆးၽွမ်ႉၵၼ်ၼႆႉ ႁဝ်းၶႃႈလႆႈတၢင်တူဝ်ပီႈၼွင်ႉႁဝ်းၶဝ်သေ လႆႈမိူဝ်းလူႇမိူဝ်းၸွႆႈထႅမ်ပၼ်ပီႈၼွင်ႉႁဝ်းၶဝ်ၵႂႃႇယူႇယဝ်ႉဢေႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶဝ် ႁူမ်ၸူမ်းသႃႇထု ဢၼုမေႃးတၼႃႇ လူၺ်ႈၸွမ်းၵၼ်သေၵမ်းၶႃႈဝႃႈၼႆ။ ၼွၵ်ႈလိူဝ်သေၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တိတ်းၸပ်းၽႄႈလၢမ်းလႄႈ ယွၼ်းသူးပၼ်ပီႈၼွင်ႉၵူၼ်းမိူင်းတႆးလႄႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၶဵၼ်လႄႈ ၵၢင်းလွတ်ႈယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 19 ဝႃႈၼႆ။ သင်ဝႃႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် မီးလွင်ႈၶႂ်ႈၸွႆႈထႅမ်ငိုၼ်း ပီႈၼွင်ႉၵူၼ်းပၢႆႈၽေးလႄႈသင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး ဢၼ်တူင်ႉၼိုင်ဝႆႉၼႂ်းၼႃႈသိုၵ်းလႄႈသင် ၶႂ်ႈႁူမ်ႈႁွမ်းလူႇတၢၼ်းငိုၼ်း ၼႂ်းၼႃႈၵၢၼ်သႃႇသၼႃႇ ဢိၵ်ႇတင်းၶႂ်ႈၸွႆႈထႅမ်ပၢႆးပိင်ႇၺႃႇလႄႈ ပၢႆးယူႇလီပေႃးၼႆၸိုင် ၵပ်းသိုပ်ႇလႆႈတီႈၸုမ်းတႆးၽွမ်ႉၵၼ် ယိင်းဢွၼ်ႇ မၢႆၾူၼ်းၶႄႇ 137 6329 7106။ ၸၢႆးႁၵ်ႉၶိူဝ်း မၢႆၾူၼ်းၶႄႇ 17587113100၊ ၸၢႆးၶိူဝ်းႁၢၼ် မၢႆၾူၼ်းမၢၼ်ႈ 09960217636 ၼႆႉ လႆႈယူႇၶႃႈဢေႃႈ ဝႃႈၼႆ။ သိုပ်ႇသေၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇတူၺ်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈ မလေးသျႃးပၼ်ၾၢင်ႉထိုင် ၶွင်ႇသီႇသိုၵ်းမၢၼ်ႈ ဢၼ်ဢမ်ႇပၼ်လွင်ႈႁူမ်ႈမိုဝ်း။ ဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ ပီ 2021 လိူၼ် 10 လွင်ႈ 14 ၶမ်ႈ ပီတႆး 2115 ၼီႈၼႆႉ ၽွင်းလူင်ၽၢႆႇၼွၵ်ႈမိူင်း မိူင်းမလေးသျႃး ပၼ်ၾၢင်ႉလၢတ်ႈၵႂႃႇဝႃႈ သင်ၶွင်ႇသီႇသိုၵ်းမၢၼ်ႈ ဢမ်ႇပၼ်လွင်ႈႁူမ်ႈမိုဝ်း ၸွမ်းၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ ဢီႈလွႆဝၼ်း ယိုဝ်းသွပ်ႇ တႃႇၵႄႈလိတ်ႈလွင်ႈယၢပ်ႇၽိုတ်ႇ ၼႂ်းမိူင်းႁူမ်ႈတုမ်ၼၼ်ႉၼႆၸိုင် ပၢင်ၵုမ်သုင်သုတ်း ၸုမ်းဢႃႇသီႇယၼ်ႇ ဢၼ်တေၸတ်းႁဵတ်းၼႂ်းလိူၼ်ၼႆႉ ၶွင်ႇသီႇသိုၵ်းမၢၼ်ႈ တေဢမ်ႇမီးသုၼ်ႇၶိုၼ်ႈႁွတ်ႈၸွမ်း ဝႃႈၼႆ။ မိူဝ်ႈလိူၼ်ထူၼ်ႈ 8 လိူၼ်ဢေႃးၵတ်ႉ 2021 ပူၼ်ႉမႃးၼႆႉ ဢႃႇသီႇယၼ်ႇ 10 မိူင်း ၽွမ်ႉႁူမ်ႈၸႂ်ၵၼ်သေ လႆႈလိူၵ်ႈဢဝ် ၵႅမ်ၽွင်းလူင်ၽၢႆႇၼွၵ်ႈမိူင်း မိူင်းပရူႇၼၢႆး ဢီႈလွႆဝၼ်း ယူးသွပ်ႉ ပဵၼ်ၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇယူႇသေ ယူႇတီႈတူဝ်ဢီႈလွႆဝၼ်း ယူးသွပ်ႉၵေႃႈ ပဵၼ်ၽွင်းတိုၵ်ႉဢုပ်ႇဢူဝ်းငူပ်ႉငီႉၵၼ်တင်း ၶွင်ႇသီႇသိုၵ်းမၢၼ်ႈယူႇ တႃႇတေလႆႈၶဝ်ႈမႃးၼႂ်းမိူင်းႁူမ်ႈတုမ်ၼၼ်ႉ ဝႃႈၼႆ။ တီႈပၢင်ၵုမ်ၽွင်းလူင်ၽၢႆႇၼွၵ်ႈမိူင်း ၸုမ်းဢႃႇသီႇယၼ်ႇ 10 မိူင်း ၼႂ်းဝၼ်းထီႉ 4 လိူၼ်သႅပ်ႇထႅမ်ႇပႃႇ 2021 ၼႆႉ သၢႆးၾူးတိၼ်း ဢၢပ်ႇတူႇလႃႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းမလေးသျႃး လၢတ်ႈဝႃႈ ၽၢႆႇၶွင်ႇသီႇသိုၵ်းမၢၼ်ႈ ဢမ်ႇမီးလွင်ႈႁူမ်ႈမိုဝ်းၸွမ်းၽွင်းတၢင် ယူးသွပ်ႉၼႆႉ ပဵၼ်လွင်ႈဢၼ်ဢမ်ႇလီႁၢၼ်ႉၸႂ်သေဢိတ်း ဝႃႈၼႆသေ ၼႂ်းပၢင်ၵုမ်ၼႆႉၵေႃႈ မီး ဢူးဝုၼ်ႇၼႃႉ မွင်ႇလုၼ်ႇ ဢၼ်ပဵၼ်ၽွင်းလူင်ၽၢႆႇၼွၵ်ႈမိူင်း ၸုမ်းၶွင်ႇသီႇသိုၵ်းမၢၼ်ႈ ပၼ်ပုၼ်ႈၽွၼ်းဝႆႉၼၼ်ႉ ၶိုၼ်ႈႁွတ်ႈၸွမ်းယူႇမိူၼ်ၵၼ် ဝႃႈၼႆ။ ယူႇတီႈၽွင်းလူင်ၽၢႆႇၼွၵ်ႈမိူင်း မိူင်းမလေးသျႃး ယင်းလႆႈတႅမ်ႈတၢင်ႇပႃးၼိူဝ်ထဝိတ်ႉတႃႇဝႃႈ သင်ဝႃႈလွင်ႈႁူမ်ႈမိုဝ်း လွင်ႈႁဵတ်းသၢင်ႈၸိူဝ်းၼႆႉ ဢမ်ႇမီးလွင်ႈၶိုပ်ႈၼႃႈမႃးၼႆၸိုင် ပၢင်ၵုမ်ၸုမ်းၽူႈၼမ်းဢႃႇသီႇယၼ်ႇ ဢၼ်တေၸတ်းႁဵတ်းၼႂ်းႁၢင်လိူၼ်ၼႆႉၵေႃႈ တႃႇၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈ မိၼ်းဢွင်ႇလႅင်ႇ တေမီးၼႂ်းပၢင်ၵုမ်ၼႆႉ ပဵၼ်ၵႂႃႇယၢပ်ႇ ဝႃႈၼႆ။ ၽၢႆႇတၢင်းၽွင်းတၢင် ယူးသွပ်ႉတႄႉ လႆႈမီးလွင်ႈႁၢင်ႈႁႅၼ်း တေၶတ်းၸႂ်တႃႇတေလႆႈထူပ်းတင်း ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇလႄႈ ၽူႈဢွၼ်ႁူဝ်ၵၢၼ်မိူင်းတၢင်ႇၵေႃႉၸိူဝ်းၼႆႉပႃးယူႇ ၽွင်းတေမႃးၼႂ်းမိူင်းႁူမ်ႈတုမ်ၼၼ်ႉ ဝႃႈၼႆ။ ပႅတ်ႉသမ်ႉဝႃႈၼၼ်သေတႃႉၵေႃႈ ၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈ ၸွမ်ႁၢၼ် ၸေႃႇမိၼ်းထုၼ်းတႄႉ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ တႃႇတေႁူပ်ႉထူပ်းတူဝ်ဢွင်ႇသၢၼ်းသူႉၵျီႇၼၼ်ႉ ပဵၼ်ၵႂႃႇဢမ်ႇလႆႈ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉ ႁဝ်းဢွၼ်ၵၼ်ၵႂႃႇတူၺ်း ၶၢဝ်ႇငၢဝ်းပၢင်တိုၵ်း ၼႂ်းဝၼ်းမိူဝ်ႈၼႆႉ ၸွမ်းၵၼ်ၵႂႃႇတူၺ်းၶႃႈၼေႃႈ။ သိုၵ်းပွင်းၸုၶူဝ်းၶဵဝ်ဝၢၼ်ႈႁႆး သိုပ်ႇလေႃႇတိုၵ်းသၢႆသိုၵ်း RCSS ထႅင်ႈဝၼ်းထူၼ်ႈသွင် တီႈၼႂ်းဢိူင်ႇပၢင်ႇၵေႇတူႉ။ ဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2021 မိူဝ်ႈၼႆႉ တႄႇၶၢဝ်းယၢမ်း 11 မူင်း 15 ၼႃးထီး ထိုင်ယၢမ်းဝၢႆးဝၼ်း 1 မူင်းပၢႆၼၼ်ႉ သိုၵ်းပွင်းၸုၶူဝ်းၶဵဝ်ဝၢၼ်ႈႁႆး ယူႇတၵ်းပၢင်ၶမ်သေ ဢဝ်မၢၵ်ႇလူင်ပွႆႇသႂ်ႇသၢႆသိုၵ်း RCSS တီႈၵုင်းပဝ်း ပဵၼ်ၶႅၵ်ႈပဵၼ်ၶႅၵ်ႈႁဵတ်းၼၼ် တီႈပၢင်ႇၵေႇတူႉ ၵုင်းပဝ်း ဝႃႈၼႆ။ သိုပ်ႇသေၼႆႉယဝ်ႉ ထိုင်မႃးၼႂ်းယၢမ်းဝၢႆးဝၼ်း ၸမ် 2 မူင်းၼႆႉ သိုၵ်းပွင်းၸုၶူဝ်းၶဵဝ်ဝၢၼ်ႈႁႆး ၶိုၼ်းၶဝ်ႈၵႂႃႇလေႃႇတိုၵ်းသၢႆသိုၵ်း RCSS ၸိူဝ်းႁိမ်းႁွမ်း သၢႆဝၢၼ်ႈၵုင်းပဝ်း ဢိူင်ႇပၢင်ႇၵေႇတူႉ ၸႄႈဝဵင်းမိူင်းၵိုင် ထႅင်ႈဝၼ်းထူၼ်ႈသွင်။ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းယိုဝ်းၵၼ် ႁၢဝ်ႈႁႅင်းဝႆႉ တေႃႇထိုင်ယၢမ်းတၢမ်းၶမ်ႈ 4 မူင်းၼႆႉၵေႃႈ သဵင်ၵွင်ႈသဵင်မၢၵ်ႇတိုၵ်ႉႁူၼ်ႈပၼ်းယူႇ ၸိူဝ်းသၢႆဝၢၼ်ႈၵုင်းပဝ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈလူႉတၢႆဝၢတ်ႇၸဵပ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်းသင် လႆႈႁူႉၸွမ်းငဝ်းလၢႆးၶိုတ်းတၼ်း မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉႁဝ်းၶဝ် တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူင်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။